ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 5 ပီ 2021 ၶႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉ တီႈလႆႈၾူၼ်တူၵ်းၽွင်ႈၶႃႈၼေႃႈ။ တီႈၶႃႈသၢႆမွၵ်ႇႁွမ်ယူႇၼႆႉတႄႉ ၾူၼ်တူၵ်းႁႅင်းတႄႉတႄႉၼႆၶႃႈဢေႃႈ။ ပီႈၼွင်ႉၶႃႈ တေလႆႈငိၼ်းပႃးသဵင်ၾူၼ်ယူႇယဝ်ႉၼေႃႈ။ ဢေႃႈၶႃႈ တီႈၼႂ်းမိူင်းတႆးႁဝ်းၶႃႈ လၢႆတီႈ ၽွင်းယၢမ်းမိူဝ်ႈလဵဝ်ၼႆႉ ၾူၼ်တူၵ်းႁၢဝ်ႈႁႅင်းၼေႃႈ။ ပေႃးၼၼ်ၼႆၸိုင် ႁဝ်းတေၵႂႃႇတူၺ်း တီႈတၢင်းပွတ်းၵျွၵ်ႉမႄးဢိတ်းၼိုင်ႈၼႆၶႃႈၼေႃႈ။ တီႈတၢင်းၵျွၵ်ႉမႄးၼႆႉၼႆၵေႃႈ ၾူၼ်တူၵ်း ၼမ်ႉထူမ်ႈၶႃႈၼႃႇ။ တီႈလႆႈၾူၼ်တူၵ်းၵေႃႈ ပၼ်မႃးၼိုင်ႈၽွင်ႈၶႃႈ။ ဢေႃႈၶႃႈ ဝၼ်းထီႉ 12 မိူဝ်ႈဝၼ်းတႄႉၶႃႈ ဝၼ်းထီႉ 12 လိူၼ်ထူၼ်ႈ 5 ပီ 2021 ၶၢဝ်းယၢမ်းၵၢင်ၼႂ်ၶႃႈ ၾူၼ်တူၵ်းလူမ်းလူင်မႃးၶႃႈၼေႃႈ တီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ ၼမ်ႉႁူၺ်ႈၼမ်ႉလွႆ ၼွင်းလႆထူမ်ႈၼႂ်းဝၢၼ်ႈ တေလႆႈဝႃႈ ၼႂ်းဝၢင်းတႃႈလူတ်ႉၵႃးလႄႈၼႆ ၼႂ်းၵႄႈၵျွၵ်ႉမႄး မိူင်းငေႃႉ တီႈၶူင်တီႈယၢၼ်းၸိူဝ်းၼႆႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၾူၼ်တူၵ်းႁႅင်းသေ ၼမ်ႉထူမ်ႈၼႆၶႃႈၼႃႇ။ ၸိူင်ႉၶႅပ်းႁၢင်ႈတီႈဢၼ် ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ၼႆႉၼႆၶႃႈ။ လုၵ်ႉတီႈၵျွၵ်ႉမႄးသေ ၵမ်းၼႆႉ ႁဝ်းၶႃႈတေၵႂႃႇတူၺ်းထႅင်ႈတီႈၼိုင်ႈၶႃႈၼေႃႈ။ တီႈလႃႈသဵဝ်ႈၵေႃႈ တေႃႈၼင်ႇၼၼ်ၼႆၶႃႈၼေႃႈ ၾူၼ်လူင်တူၵ်း ၼမ်ႉထူမ်ႈ ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈ ဝၼ်းထီႉ 12 လိူၼ်ထူၼ်ႈ 5 ပီ 2021 ၶႃႈ တီႈပွၵ်ႉၼိုင်ႈ ဝဵင်းလႃႈသဵဝ်ႈၶႃႈဢေႃႈ ၾူၼ်တူၵ်းလိူဝ်ႁႅင်းလႄႈ ၼမ်ႉထူမ်ႈတီႈၼႂ်းပွၵ်ႉၼႂ်းယွမ်ႇ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ၵေႃႈ ထိုင်မႃးၶၢဝ်းၾူၼ်ယဝ်ႉၶႃႈၼေႃႈ။ လၢႆတီႈလၢႆတၢင်းၵေႃႈ ၾူၼ်ၵေႃႈတူၵ်းၼႆၶႃႈၼႃႇ။ ပေႃးယဝ်ႉၵေႃႈ မၢင်တီႈၼႆႉ တီႈပဵၼ်ၶူင်ပဵၼ်ယၢၼ်းၸိူဝ်းၼႆႉၵေႃႈ ၼမ်ႉထူမ်ႈပႃးၼႆၶႃႈၼေႃႈ။ မၢင်တီႈသမ်ႉ လူမ်းၼႆႉမၼ်းမႃးႁႅင်းၼႃႇ ႁႄႉၵေႃႈ ၽတ်ႉပိဝ်ဢဝ် လင်ၶႃးႁိူၼ်းၼႆၸိူဝ်းၼႆႉၵႂႃႇၵေႃႈမီးၶႃႈၼေႃႈ။ တၢင်းပွတ်းၸၢၼ်း တၢင်းဝဵင်းၶူဝ်လမ်ၸိူဝ်းၼႆႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၾူၼ်လူမ်းၼႆဢေႃႈ။ လုၵ်ႉတီႈၼႆႈသေ ၵမ်းၼႆႉ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတီႈဝဵင်းတူၼ်ႈတီးဢိတ်းၼိုင်ႈၶႃႈၼေႃႈ။ တီႈငဝ်းလၢႆးတူၼ်ႈတီးသမ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ၼႆႉၵေႃႈ လွင်ႈတၢင်းမၼ်းၵိူတ်ႇၶိုၼ်ႈၼႂ်းမိူဝ်ႈဝႃးၼႆႉၵူၺ်းၶႃႈ။ ဝၼ်းထီႉ 12 လိူၼ်ထူၼ်ႈ 5 ပီ 2021 ၶၢဝ်းယၢမ်းၵၢင်ၶမ်ႈ 9 မူင်းၶႃႈၼေႃႈ။ မၢၵ်ႇတႅၵ်ႇတီႈၵၢင်ဝဵင်းတူၼ်ႈတီးၼႆၶႃႈဝႃႈၼႃႇ။ မၢၵ်ႇတႅၵ်ႇတီႈႁူင်းႁႅမ်းမူႇၸေႊ ဢၼ်မီးတီႈသဵၼ်ႈတၢင်းလူင်ၵၢင်ဝဵင်း ၸၢၵ်ႇမၢၵ်ႇတိူဝ်ႉတူႈ ထုၵ်ႇငိုၼ်းၼၼ်ႉၼႃႇၼေႃႈ တူႈ ATM ၶွင်ယေးငိုၼ်းဢေႇယႃႇ တႅၵ်ႇၵွႆၼႆၶႃႈ။ ၼႂ်းဝူင်ႈဝၢင်းၼႆႉၼႆ မၢၵ်ႇၵႆႉၵႆႉတႅၵ်ႇတီႈၼႂ်းဝဵင်းတူၼ်ႈတီးၶႃႈ ပဵၼ်ၼမ်ႉမိုဝ်းၽႂ်ၸုမ်းလႂ် ဢၼ်ဝႃႈၼႆႉ ဢမ်ႇလႆႈႁူႉၶႃႈ။ ၵူၺ်းၵႃႈဝႃႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈတႄႉ ထႅမ်ႁႅင်းၵူၼ်းၶဝ် ၶဝ်ႈပႂ်ႉဢဝ်ႁူမ်ႇလူမ်ႈ ၵူႈတီႈၵူႈၵိဝ်ႇ ဝႃႈၼႆၶႃႈ။ မိူဝ်ႈၶမ်ႈသိုၼ်းၼေႃႈ ဝၼ်းထီႉ 11 လိူၼ်ထူၼ်ႈ 5 ပီ 2021 ၼၼ်ႉၵေႃႈ မၢၵ်ႇတႅၵ်ႇတီႈႁိမ်းၵၢတ်ႇလူင်ၵၢင်ဝဵင်း တိူဝ်ႉသုမ်ႉပလိၵ်ႈတီႈႁိမ်းၾႆးၶဵဝ်ၾႆးလႅင်ၼၼ်ႉ လူႉၵွႆၼႆဢေႃႈ။ လိူဝ်ၼၼ်ႉၼႆ တႅၵ်ႇတီႈၼႃႈႁူင်းပလိၵ်ႈ တီႈတၢၼ်ႉထႅင်ႈလုၵ်ႈၼိုင်ႈ ဝႃႈၸိူင်ႉၼႆၶႃႈ။ ၵူၺ်းၵႃႈ ဢမ်ႇတိူဝ်ႉၵူၼ်းၼင်ႇၵဝ်ႇၼႆဢေႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးလွင်ႈမၢၵ်ႇတႅၵ်ႇၼႆၶႃႈၼႃႇ တီႈဝဵင်းလူင်တူၼ်ႈတီး ဝႃႈၸိူင်ႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေ ႁဝ်းၶႃႈၵေႃႈ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတီႈတူၼ်ႈတီးၵူၺ်းၼင်ႇၵဝ်ႇၶႃႈၼေႃႈ။ ဢၼ်ၼႆႉ မိူဝ်ႈဝႃးၼႆႉ ႁဝ်းၶႃႈလႆႈပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇယဝ်ႉၵမ်းၼိုင်ႈ။ ၵူၺ်းၵႃႈဝႃႈ ႁၼ်ထိုင်ဝႃႈ မၼ်းပဵၼ်လွင်ႈၸမ်တူဝ် မၢင်ၵေႃႉၵေႃႈ တေထွမ်ႇမႅၼ်ႈယဝ်ႉ မၢင်ၵေႃႉၵေႃႈ ပႆႇထွမ်ႇမႅၼ်ႈၺႃးၼႆလႄႈ ႁဝ်းၶႃႈ သၢႆမွၵ်ႇႁွမ် တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၼႆ တီႈၼႂ်းမိူင်းတႆးႁဝ်းၶႃႈ လၢႆလၢႆတီႈၼႆႉၵေႃႈ ပိူၼ်ႈၵေႃႈ တႄႇၵူတ်ႇထတ်း ႁၢဝ်ႈႁၢဝ်ႈႁႅင်းႁႅင်းယဝ်ႉၼႆၶႃႈဝႃႈၼႃႇ လွင်ႈလူတ်ႉၵႃးၸိူဝ်းၼႆႉဢေႃႈ။ သိုၵ်းမၢၼ်ႈၵူတ်ႇထတ်းလူတ်ႉၵႃး ဢမ်ႇမီးဝႆႉ ဢမ်ႇမီးၶွၼ်ႇ တီႈၼႂ်းမိူင်းတႆးၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ယိုတ်းမိူင်းပိုၼ်ၽၢဝ်ႇသေလႄႈ ၵူတ်ႇထတ်းတီႉယွပ်းလူတ်ႉၵႃး ဢမ်ႇမီးၶွၼ်ႇ ဢမ်ႇမီးဝႆႉ တီႈၼႂ်းမိူင်းတႆး လၢႆလၢႆဝဵင်း ဝႃႈၼႆဢေႃႈ။ ဝၼ်းထီႉ 12 လိူၼ်ထူၼ်ႈ 5 ပီ 2021 ၶၢဝ်းယၢမ်းၵၢင်ၼႂ် 6 မူင်း ၶွင်ႇသီႇသိုၵ်းမၢၼ်ႈ ပလိၵ်ႈမၢၼ်ႈ ပလိၵ်ႈၾၢႆႇၵူတ်ႇထတ်းလူတ်ႉၵႃး တႄႇၵူတ်ႇထတ်းတီႉယွပ်းလူတ်ႉၵႃးၵူၼ်းမိူင်းၵႂႃႇမႃး ႁၢဝ်ႈႁႅင်း တၢင်းၶဝ်ႈတၢင်းဢွၵ်ႇဝဵင်းတူၼ်ႈတီး ယၢၼ်ၵႆမွၵ်ႈ 4 လၵ်း ၸိူဝ်းၼႆႉၼႆၶႃႈၼႃႇ။ ၵူၼ်းတူၼ်ႈတီးၵေႃႉၼိုင်ႈလၢတ်ႈဝႃႈ မိူဝ်ႈၼႆႉၵၢင်ၼႂ် 6 မူင်း ၶဝ်တႄႇၵူတ်ႇထတ်း တီႉၺွပ်းၵႃးၸိူဝ်းဢမ်ႇမီးဝႂ် တီႈတၢင်းၶဝ်ႈဝဵင်းတူၼ်ႈတီး။ ၵူၼ်းႁေႃႈၵႃးၸိူဝ်းဢမ်ႇမီးဝႂ်ၶပ်းၶီႇလူတ်ႉၵႃးၸိူဝ်းၼႆႉၵေႃႈ ၶဝ်ၵူတ်ႇထတ်းတီႉၺွပ်း ယဝ်ႉၵေႃႈယွၼ်းငိုၼ်းၼႆဝႃႈ။ လိူဝ်ၼၼ်ႉၼႆ ၶဝ်ယွၼ်းပႃးမၢႆၾၢင်ဝႃႈ တီႈယူႇလႄႈ မၢႆၾူၼ်းၸဝ်ႈၵႃးၸိူဝ်းၼႆႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ၼႂ်းၸိုင်ႈတႆးပွတ်းဢွၵ်ႇ တီႈလၢၼ်ႇၵဵတ်ႉတၢင်းၶဝ်ႈဢွၵ်ႇဝဵင်းၵဵင်းတုင် တႃႈၶီႈလဵၵ်းၸိူဝ်းၼၼ်ႉၵေႃႈ သိုၵ်းမၢၼ်ႈတႄႇၵူတ်ႇထတ်းတီႉၺွပ်းႁၢဝ်ႈႁႅင်းမိူၼ်ၵၼ်ၼႆဢေႃႈ။ ၵူၼ်းၵဵင်းတုင်ၵေႃႉၼိုင်ႈလၢတ်ႈတီႈၽူႈတွႆႇႁွၵ်ႈဝႃႈ လႆႈငိၼ်းဝႃႈ မိူဝ်ႈၵၢင်ၼႂ်မိူဝ်ႈဝႃးၼေႃႈ ၶဝ်တင်ႈလၢၼ်ႇသေလႄႈ ၵူတ်ႇထတ်းလူတ်ႉၵႃးတီႈၵဵတ်ႉၼွင်ၼူၼ်း တၢင်းဢွၵ်ႇၵႂႃႇတႃႈၶီႈလဵၵ်းၼၼ်ႉၼႆဢေႃႈ။ တီႈတႃႈၶီႈလဵၵ်းၵေႃႈ မီးၶၢဝ်ႇဝႃႈ ၶွင်ႇသီႇသိုၵ်းမၢၼ်ႈတင်းပလိၵ်ႈမၢၼ်ႈ တေၶဝ်ႈၵူတ်ႇထတ်းၸွမ်းႁၢၼ်ႉၶၢႆလူတ်ႉၵႃး ၸိူဝ်းဢမ်ႇမီးဝႂ် ဢမ်ႇမီးၶွၼ်ႇၸိူဝ်းၼၼ်ႉၼႆဢေႃႈ။ ၵူၼ်းၼုမ်ႇတႃႈၶီႈလဵၵ်းၵေႃႉၼိုင်ႈလၢတ်ႈတီႈၽူႈတွႆႇႁွၵ်ႈဝႃႈ တီႈတႃႈၶီႈလဵၵ်းတႄႉ ၶဝ်တေတႄႇၵူတ်ႇထတ်းမိူဝ်ႈဝႃးၼႆႉ ၸွမ်းႁၢၼ်ႉၶၢႆလူတ်ႉၵႃး မိူၼ်ၸိူင်ႉၼင်ႇ ၶျူဝ်းရုမ်း ဢွၼ်တၢင်းၼႆၶႃႈဝႃႈၼႃႇ။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၼႆ ၵႃးဢမ်ႇမီးဝႂ် ဢမ်ႇမီးၶွၼ်ႇၼႆႉ ၼမ်လိူဝ်သေၵႃးမီးၶွၼ်ႇ ၼႆဝႃႈ။ လႆႈငိၼ်းဝႃႈ ၶဝ်တေၵူတ်ႇထတ်းတီႉၺွပ်းၵႃးဢမ်ႇမီးဝႂ်ဢွၼ်တၢင်း ပေႃးယဝ်ႉၵေႃႈ တေၵူတ်ႇထတ်းလူတ်ႉၶိူင်ႈ ဝႃႈၸိူင်ႉၼႆၶႃႈ။ ဢိင်ၼိူဝ်လွင်ႈၼႆႉ ၵူၼ်းမိူင်းတႆးႁၼ်ထိုင်ဝႃႈ သိုၵ်းမၢၼ်ႈယိုတ်းမိူင်း ႁဵတ်း တေလႆႈဝႃႈ သိုၵ်းမၢၼ်ႈႁဵတ်းၵိၼ်ငိုၼ်းၼႆဢေႃႈ။ သင်ဝႃႈၶဝ်ပိုတ်ႇပၼ်ၵူၼ်းမိူင်းၵႂႃႇႁဵတ်းဝႂ်ၶွၼ်ႇ သင်ဝႃႈၶဝ်ႁဵတ်းပၼ်ဝႂ်ၶွၼ်ႇငၢႆႈငၢႆႈတႄႉၵေႃႈ ၵူၼ်းမိူင်းတေဢမ်ႇမီးလွင်ႈယၢပ်ႇၽိုတ်ႇ ဝႃႈၼႆ။ ၵူၼ်းပိုၼ်ႉတီႈတၢင်းပွတ်းဢွၵ်ႇၶူင်းလၢတ်ႈၼႄဝႃႈ ပေႃးတေသိုဝ်ႉၵႃးဢၼ်ၶဝ်မီးဝႂ်ၸွမ်းၵမ်းလဵဝ်ၼၼ်ႉၼႆ ၵႃႈၼႃႇလူင် ၽႂ်ဢမ်ႇသိုဝ်ႉလႆႈလေႃႇ ပေႃးဢမ်ႇၸႂ်ႈၵူၼ်းမၢၵ်ႈမီးလူင်ၶဝ်။ မိူၼ်ၸိူင်ႉၼင်ႇႁဝ်းၵူၼ်းႁႃၵိၼ်လဵင်ႉတွင်ႉ ဝၼ်းလႂ်ဝၼ်းၼၼ်ႉတႄႉၵေႃႈ ႁူႉၵႃႈသိုဝ်ႉႁႃ ႁူႉၵႃႈသိုဝ်ႉ တေလႆႈဝႃႈၸိူင်ႉႁိုဝ် မီးၵႃႈၶွၼ်ႇၼႆၼေႃႈ ၵႃႈၶၼ် တေလႆႈဝႃႈ ၵႃႈလႆႈသိုဝ်ႉၵႃးဢၼ်မီးၶွၼ်ႇၵူၺ်း ဢၼ်ၵႃႈၶၼ်ထုၵ်ႇၵူၺ်းၼႆၼၼ်ႉၼႃႇ။ ၸဵမ်ပိုင်းႁဵတ်းသင်ၶဝ်ပွႆႇၵႃးဢမ်ႇမီးၶွၼ်ႇၸိူဝ်းၼႆႉ ၶဝ်ႈမႃးႁဵတ်းသင်။ ၵမ်းၼႆႉၼႆ ၶဝ်ႈမႃးယဝ်ႉ ၵူၼ်းၵေႃႈသိုဝ်ႉယဝ်ႉ ၵမ်းၼႆႉသမ်ႉမႃးၶိုင်ႁႃတီႈၸိူင်ႉၼႆ ၸွင်ႇၶဝ်ပဵၼ်ၸႂ်ၵူၼ်းႁိုဝ်ဝႃႈ။ သင်ပဵၼ်လႆႈၼႆ ပိုတ်ႇပၼ်ႁႂ်ႈၵူၼ်းမိူင်းၵႂႃႇသႂ်ႇၶွၼ်ႇၵၼ် ၶွၼ်ႇၵေႃႈယႃႇပေဢဝ်ၵႃး ၵူၼ်းမိူင်းၼႆႉ တေဢွၼ်ၵၼ်ၵႂႃႇသႂ်ႇၶွၼ်ႇၼမ်ၶႃႈဢေႃႈ ဝႃႈၸိူင်ႉၼင်ႇၼႆ။ ၼႂ်းၶၢဝ်းတၢင်း 3 ထိုင် 4 ပီမႃးၼႆႉ ၵူၼ်းမိူင်းႁူမ်ႈတုမ် သူင်ၸႂ်ႉလူတ်ႉၵႃးဢၼ်ဢမ်ႇမီးဝႂ်။ ၵူၼ်းမိူင်းတႆးၵူႈၸၼ်ႉထၢၼ်ႈၵေႃႈ သိုဝ်ႉၸႂ်ႉၵႃးဢမ်ႇမီးဝႂ် ဢမ်ႇမီးၶွၼ်ႇ ဢၼ်တေႃႉဢဝ်မႃးတၢင်းပွတ်းၸႄႈမိူင်းယၢင်းၽိူၵ်ႇ မႄႈဝတီႇ တၢင်းမႄႈသၢႆၸိူဝ်းၼႆႉၼႆဢေႃႈ။ ဝၢႆးသေသိုၵ်းမၢၼ်ႈယိုတ်း ဝၢႆးသေၶွင်ႇသီႇသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၵူၼ်းမိူင်းဢွၼ်ၵၼ်ႁူပ်ႉလွင်ႈတၢင်းယၢပ်ႇၽိုတ်ႇ တႃႇယူႇတႃႇၵိၼ် ဢမ်ႇမီးလွင်ႈႁူမ်ႇလူမ်ႈ ၵၢၼ်ၵႃႉၶၢႆဢမ်ႇပဵၼ်ၵၢၼ်။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2021 ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈႁၢမ်ႈဢဝ်ၶူဝ်းမိူင်းထႆး ၶဝ်ႈမိူင်းႁူမ်ႈတုမ်ႁႃႈမဵဝ်းၼေႃႈ မိူၼ်ၸိူင်ႉၼင်ႇ ၼမ်ႉၼူမ်း ၼမ်ႉသူမ်ႈ ၼမ်ႉဝၢၼ် ၵေႃႇၾီႇ ၼမ်ႉၵေႃႇၾီႇ ယဝ်ႉၵေႃႈ ၼမ်ႉၼူမ်းၸိူဝ်းၼႆႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ငဝ်းလၢႆးတီႈၼႂ်းမိူင်းႁဝ်းၶႃႈၼႃႇ။ ပီႈၼွင်ႉၶႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ၵေႃႈပေႃးဝႃႈတေၵႂႃႇတႂ်ႈမိူဝ်းၼိူဝ် တွၼ်ႈတႃႇပီႈၼွင်ႉၶႃႈ တီႈဢမ်ႇမီးလူတ်ႉ ဢမ်ႇမီးဝႂ် ဢမ်ႇမီးၶွၼ်ႇၼႆၵေႃႈ ၶႅၼ်းတေႃႈၾၢင်ႉၵၼ်ၼႆၶႃႈၼႃႇ။ မိူဝ်ႈလဵဝ်ၼႆႉတႄႉ ၶဝ်တေၵူတ်ႇထတ်း ဢၼ်ပဵၼ်ၵႃးၵွၼ်ႇဝႃႈ ပေႃးယဝ်ႉၵေႃႈ ၸင်ႇမႃးၵူတ်ႇထတ်းလူတ်ႉၶိူင်ႈၵမ်းလိုၼ်း ဝႃႈၸိူင်ႉၼႆဢေႃႈ။ ၵေႃႈၸိူင်ႉဝႃႈၼၼ်ႉၶႃႈၼႃႇၼေႃႈ တီႈၼႂ်းမိူင်းႁဝ်းၼႆႉ ပိူၼ်ႈၵေႃႈဢွၼ်ၵၼ်သိုဝ်ႉ ၵႃးဢၼ်ဢမ်ႇမီးၶွၼ်ႇမၼ်းၸႂ်ႉ ၵွပ်ႈပိူဝ်ႈဝႃႈ ပေႃးဢၼ်မီးၶွၼ်ႇမၼ်းၼႆ မၼ်းသမ်ႉၵႃႈႁႅင်းၼႃႇၼႆ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈမႃးတူၺ်းၵေႃႈ ၸိူင်ႉတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ ပေႃးပဵၼ်မိူၼ်ၸိူင်ႉတၢင်ႇမိူင်း တူဝ်ယၢင်ႇမၼ်း တီႈၼႂ်းမိူင်းထႆးဝႃႈသင်ဝႃႈၸိူင်ႉၼႆ ပေႃးဝႃႈသိုဝ်ႉၵႃးသိုဝ်ႉႁၢင်ႈၼႆတႄႉၵေႃႈ မၼ်းၵေႃႈဢေႃႇတူဝ်ႇမႅတ်ႉတိၵ်ႉၶႃႈၼႃႇ တေလႆႈၸၢႆႇၶွၼ်ႇ ၸၢႆႇၶွၼ်ႇႁဵတ်းၼႆ တေႃႇပီ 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 ႁဵတ်းၼႆ မၼ်းၵေႃႈပဵၼ်ဢေႃႇတူဝ်ႇမႅတ်ႉတိၵ်ႉၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ၵမ်းၼႆႉၶႃႈ ႁဝ်းတေဢွၼ်ပီႈၼွင်ႉၶႃႈ ၵႂႃႇတူၺ်း ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၼႆ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ မၼ်းၵေႃႈၶႂ်ႈမႃးႁႅင်းဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၶႃႈၸၢႆးမွၵ်ႇႁွမ်ၵေႃႈ ၵႆႉမႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၵူႈဝၼ်းၼႆၶႃႈၼေႃႈ။ ႁဝ်းၶႃႈတေၵႂႃႇတူၺ်း တၢင်းပဵၼ်ၶူဝ်ႇဝိတ်ႉ 19 ၼႂ်းလုမ်ႈၾႃႉၶႃႈၼေႃႈ။ ၼႂ်းလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ဝၼ်းထီႉ 13 လႆႈမီးၵႃႈႁိုဝ်ၼႆၶႃႈၼႃႇ။ ပေႃးယဝ်ႉၵေႃႈ တီႈၼႂ်းမိူင်းတႆးႁဝ်းၶႃႈလူး တီႈၼႂ်းမိူင်းႁူမ်ႈတုမ်ၼေႃႈ တေလႆႈဝႃႈၼႆ သမ်ႉမီးၵႃႈႁိုဝ်ၸိူင်ႉႁိုဝ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းပဵၼ်ၶူဝ်ႊဝိတ်ႉ 19 ၶႃႈၼေႃႈ တီႈၼႂ်းမိူင်းဢိၼ်းတီးယႃးၼႆႉ မၼ်းၵေႃႈ ၽႄႈႁၢဝ်ႈႁႅင်း ဢၼ်တီႈလီလႆႈၾၢင်ႉ တွၼ်ႈတႃႇပီႈၼွင်ႉၵူၼ်းမိူင်းတႆး ၵူၼ်းမိူင်းႁူမ်ႈတုမ်တႄႉၵေႃႈ မၼ်းမီးလႅၼ်လိၼ်တိတ်းၸပ်းၵၼ်တင်းမိူင်းဢိၼ်းတီးယႃးၼႆႉ ၼႆၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ လႆႈႁူႉၼႆၶႃႈၼေႃႈ။ တီႈၼႂ်းမိူင်းႁဝ်းၼႆႉၼႃႇ သဵၼ်ႈသၢႆမႂ်ႇ ဢၼ်ဢွၵ်ႇမႃးၼႆႉ တေမီးယူႇ 142,997 ၶႃႈ။ ဢၼ်တိုၵ်ႉယူတ်းယႃတူဝ်ယူႇၼႆႉ မီး 7,722 ၶႃႈၼေႃႈ။ ဢၼ်လႆႈလူႉတၢႆမီး 3,211 ၼႆၶႃႈဢေႃႈ။ ဢၼ်ၼႆႉပဵၼ်တီႈၼႂ်းမိူင်းႁူမ်ႈတုမ်။ ပေႃးဝႃႈတူဝ်ႈတၢင်းလုမ်ႈၾႃႉသမ်ႉၶႃႈၼေႃႈ ၵူၼ်းတိတ်းၸပ်းၼႆႉ တေမီးယူႇ 161,091,539 ၶႃႈ။ တီႈၼႂ်း ႁဝ်းမႃးတူၺ်းၵူၼ်းတၢႆၼေႃႈ ၵူၼ်းတၢႆတူဝ်ႈတၢင်းလုမ်ႈၾႃႉၼႆႉမီး 3,345,293။ တီႈၼႂ်းမိူင်းထႆးၶႃႈၼေႃႈ တီႈၼႂ်းမိူင်းထႆးၼႆႉ ၵူၼ်းတိတ်းၸပ်းတေမီးယူႇ 88,907 ၶႃႈ။ ဢၼ်တိုၵ်ႉယူတ်းယႃတူဝ်ယူႇမီး 29,378 ၶႃႈၼေႃႈ။ ဢၼ်ယႃၶႅၼ်းယဝ်ႉမီး 59,043။ ဢၼ်လႆႈလူႉတၢႆသမ်ႉမီး 486 ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးတၢင်းပဵၼ်ၶူဝ်ႊဝိတ်ႉ 19 ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။